မႂ်ႇသုင်ၶႃႈ ၼႆႉၵေႃႈပဵၼ်လွၵ်းလၢႆးလူင်း ဝိၼ်းတူဝ်း 8 ၼႆၶႃႈၼေႃႈ။ ဝိၼ်းတူဝ်းမၼ်းတႄႉ ၶႃႈတၢဝ်းလူတ်ႇမႃးယဝ်ႉဢႃႈ၊ ၵေႃႈတၢဝ်းလူတ်ႇမႃးယဝ်ႉၼႃႇ။ ႁဝ်းၵေႃႈၶဝ်ႈတီႈၼႂ်းတၢဝ်းလူတ်ႇႁဝ်းၼၼ်ႉႁေ ဢၼ်ႁဝ်းလူတ်ႇမႃးၶႃႈၼေႃႈ။ ၼႆႉၶႃႈ ဝိၼ်းတူဝ်း 8 64 ပိတ်ႉၶႃႈၼေႃႈ။ ယဝ်ႉၵေႃႈ ၶိုၼ်းလူတ်ႇမႃးထႅင်ႈ USB DVD ၶႃႈၼေႃႈ။ USB DVD တူဝ်ဢၼ်ၼႆႉ မၼ်းၸွႆႈတႃႇတေပၼ်ႇသႂ်ႇမူၼ်ႉၶႃႈၼေႃႈ။ လူတ်ႇၶဝ်ႈမႃးယဝ်ႉၼႃႇ။ ႁဝ်းၵေႃႈ ဢဝ်ဢွၵ်ႇၼႂ်းသမုတ်ႇမၼ်းၵွၼ်ႇၼေႃႈ၊ ထႅၵ်ႇဢွၵ်ႇၼႂ်းသမုတ်ႇမၼ်းႁႂ်ႈၵွၼ်ႇ။ သၢႆႉမၼ်းတင်းမူတ်း 3 ၵိၵ်ႉပၢႆၶႃႈၼေႃႈ။ ဝိၼ်းတူဝ်းၼႆႉ ႁဝ်းလူတ်ႇဢွၵ်ႇမႃးၼႆႉ ပေႃးႁဝ်းဢမ်ႇပႆႇလႆႈထႅၵ်ႇသႂ်ႇၼႂ်းမူၼ်ႉၼႆႉ မၼ်းၵေႃႈတေပဵၼ်တူဝ်လဵဝ်ဝႆႉၵူၺ်းၶႃႈၼေႃႈ၊ မၼ်းၸၢင်ႈလူင်းၶႃႈၼေႃႈ။ ႁဝ်းၵေႃႈတေလႆႈထႅၵ်ႇသႂ်ႇၼႂ်းမူၼ်ႉၶႃႈၼေႃႈ။ တႃႇတေထႅၵ်ႇသႂ်ႇၼၼ်ႉ ႁဝ်းၵေႃႈတွင်ႈၸႂ်ႉပရူဝ်ႇၵရႅမ်ႇထႅင်ႈဢၼ်ၶႃႈၼေႃႈ။ ဢၼ်ၼႆႉပဵၼ်ၶီးမၼ်းၶႃႈၼေႃႈ၊ ၶီးမၼ်းတႃႇတေႁဝ်းတေလူင်း မိူဝ်ႈႁဝ်းလူင်းဝိၼ်းတူဝ်းၼၼ်ႉၶႃႈၼေႃႈ။ ဝႃႈႁဝ်းတေလူင်းၼႆ ယႃႇပေလိုမ်းၸူတ်ႇဝႆႉၶႃႈၼေႃႈ၊ လိုမ်းမၢႆဝႆႉၶႃႈၼေႃႈ။ ဢဝ်မၢႆဝႆႉသႂ်ႇၼႂ်းၸေႈႁိုဝ်သင်ႁိုဝ်ၼႆၵွၼ်ႇ၊ မၢႆဝႆႉႁႄ ပေႃးႁဝ်းလူင်းၼၼ်ႉၼႆ ၶွမ်းႁဝ်းမၼ်းႁဵတ်းၵၢၼ်ၼႃႇ မၼ်းၵေႃႈလူဝ်ႇလူင်းဝိၼ်းတူဝ်းၼႆ ႁဝ်းၵေႃႈဢၢၼ်ႇလႆႈၶႃႈၼေႃႈ။ ႁဝ်းၵေႃႈမၢႆဝႆႉၼႂ်းၸေႈ ပေႃးလူဝ်ႇမႃးၵေႃႈ ႁဝ်းၵေႃႈၶိုၼ်းၵူးသႂ်ႇၶႃႈၼေႃႈ၊ ၶိုၼ်းထုတ်ႇသႂ်ႇၼေႃႈ။ ၶီးမၼ်းၼႆႉ မၼ်းတေပႃးမႃးၸွမ်း မိူဝ်ႈႁဝ်းလူတ်ႇဝိၼ်းတူဝ်းၵမ်းလဵဝ်ၶႃႈၼေႃႈ။ ပေႃးယဝ်ႉၵေႃႈ ၶိုၼ်းမႃးတင်ႈ USB DVD တူဝ်ၼႆႉၶႃႈၼေႃႈ။ ၶိုၼ်းမႃးလူင်းပရူဝ်ႇၵရႅမ်ႇတူဝ်ၼႆႉၵွၼ်ႇၶႃႈၼေႃႈ။ လူင်းပရူဝ်ႇၵရႅမ်ႇတူဝ်ၼႆႉ၊ ပရူဝ်ႇၵရႅမ်ႇတူဝ်ၼႆႉ မၼ်းတေၸွႆႈပၼ်သႂ်ႇမူၼ်ႉ ႁိုဝ် သႂ်ႇၼႂ်း USB ၸိူဝ်းၼႆႉၶႃႈၼေႃႈ။ ႁဝ်းၶႂ်ႈဢဝ် USB လူင်းၼႆ ၶႂ်ႈဢဝ်မူၼ်ႉလူင်းၼႆၼႆႉ ဢဝ်မူၼ်ႉဢဝ်ၽႅၼ်ႇလူင်းၼႆၼႆႉၵေႃႈ ဢဝ်ၸႂ်ႁဝ်းဝႃႈၶႃႈၼေႃႈ။ လူင်းယဝ်ႉၶႃႈ။ ပရူဝ်ႇၵရႅမ်ႇမၼ်းလူင်းယဝ်ႉ ပဵၼ်တူဝ်ၼႆႉၶႃႈၼေႃႈ။ ပေႃးဝႃႈႁဝ်းတေသႂ်ႇၼႂ်းမူၼ်ႉ သႂ်ႇၼႂ်း DVD ၼႆၵေႃႈ ႁဝ်းဢဝ် DVD ဢၼ်ပဵၼ်ၽႅၼ်ႇဢၼ်ပဝ်ႇၼၼ်ႉၶႃႈၼေႃႈ၊ မူၼ်ႉဢၼ်ပဝ်ႇၼၼ်ႉ သႂ်ႇဝႆႉလႆႈၶႃႈၼႃႇ၊ သႂ်ႇဝႆႉထႃႈၶႃႈၼေႃႈ၊ သႂ်ႇၶဝ်ႈဝႆႉႁႄ။ ႁဝ်းၵေႃႈမႃး ၼႆႉၶႃႈၼေႃႈ၊ ဝိၼ်းတူဝ်း 8 ႁဝ်းၵေႃႈမႃးတဵၵ်းတီႈပရွင်းၼႆႉၶႃႈၼေႃႈ။ မႃးတဵၵ်းတီႈပရွင်းၼႆႉႁႄၵေႃႈ ၶဝ်ႈၵႂႃႇသွၵ်ႈႁႃဝိၼ်းတူဝ်း ဢၼ်ႁဝ်းလူတ်ႇမႃးၼၼ်ႉ ဢၼ်ႁဝ်းထႅၵ်ႇယဝ်ႉၼၼ်ႉၶႃႈၼေႃႈ၊ ဢၼ်ႁဝ်းထႅၵ်ႇဢွၵ်ႇၼႂ်းသမုတ်ႇမၼ်းမႃး ဢၼ်ၼႆႉၶႃႈ။ ပေႃးၵေႃႈလိူၵ်ႈဢဝ် မၼ်းပဵၼ် OS ၾၢႆႇၶႃႈၼေႃႈ။ OS ယဝ်ႉၵေႃႈပိုတ်ႇ ဢူဝ်ႇပႅၼ်ႇ ယဝ်ႉၵေႃႈတေႃႇပႆၶႃႈၼေႃႈ။ ၼႆႉ ပေႃးႁဝ်းသႂ်ႇ DVD ၽႅၼ်ႇၵဝ်ႇဝႆႉယဝ်ႉၼႆ ႁဝ်းၵေႃႈတဵၵ်း DVD ၶႃႈၼေႃႈ။ ပေႃးၸႂ်ႉ USB ႁဝ်းၵေႃႈတဵၵ်း USB ၶႃႈၼေႃႈ။ ပေႃးယဝ်ႉၵေႃႈတဵၵ်းပၢၼ်ႇၶႃႈၼေႃႈ၊ ပၢၼ်ႇၼိုင်ႈ။ ၸွင်ႇတီႈမၼ်းၵမ်လင် တွၼ်ႈတီႈမၼ်းယင်းတႅမ်ႈသႂ်ႇၼႂ်းမူၼ်ႉၼႂ်းၽႅၼ်ႇၼႆႉၼေႃႈ၊ ၵမ်လင်ပၢၼ်ႇသႂ်ႇၼႂ်းၽႅၼ်ႇၼႆႉ မၼ်းၵေႃႈတေႁိုင်ဢိတ်းၶႃႈၼေႃႈ။ ႁဝ်းၶၢမ်ႈပႆၼၼ်ႉၼႆႉ မၼ်းၵေႃႈႁိုင်ယူႇတၼ်းတၼ်းၼေႃႈ။ ပႂ်ႉတေႃႇပေႃးယဝ်ႉၶႃႈၼေႃႈ။ ပေႃးယဝ်ႉၼႆႉ ႁဝ်းၶိုၼ်းပိုတ်ႇတူၺ်းၼႂ်းၶွမ်းႁဝ်း မိူဝ်ႈႁဝ်းပႆႇလူင်းၶႃႈၼေႃႈ၊ ႁဝ်းပိုတ်ႇတူၺ်းလႆႈယူႇၶႃႈၼေႃႈ။ မႃးပိုတ်ႇတူၺ်းၵွၼ်ႇ။ ၶွမ်းၶႃႈၼၵ်းဢိတ်းၶႃႈၼေႃႈ။ ၶွမ်းၶႃႈၼၵ်းဢိတ်း။ ၼႆႉၶႃႈ ဝိၼ်းတူဝ်း 8 ၶႃႈၼေႃႈ။ ပိုတ်ႇတူၺ်းၾၢႆႇတၢင်းၼႂ်းမၼ်းၶႃႈၼေႃႈ။ ႁဝ်းလွင်းပိုတ်ႇ ႁႂ်ႈလွင်းတူၺ်းသႂ်ႇတူၺ်းၶီးမၼ်းဢိတ်းၶႃႈၼေႃႈ။ ၵေႃႈလိူၵ်ႈ ၼူဝ်းတႅင်ႇ ၶႃႈၼေႃႈ။ ယဝ်ႉၵေႃႈ ၶိတ်ႇပၼ်တီႈတႂ်ႈၼႆႉၶႃႈၼေႃႈ။ ၶႂ်ႈၶိတ်ႇၵေႃႈယဝ်ႉ ၶိတ်ႇၵေႃႈယဝ်ႉ တၢင်းတႂ်ႈၼႆႉ မၼ်းမွၵ်ႇဝႃႈ တေတွင်ႈၵၢၼ်ၵႂၢမ်းၸွႆႈထႅမ် ႁိုဝ် ၵႂၢမ်းၸွႆႈလိူဝ်ႁိုဝ်ၼႆၶႃႈၼေႃႈ။ ၵေႃႈတဵၵ်းတေႃႇပႆၶႃႈၼေႃႈ။ ၼႆႉၶႃႈ ၶီးဢၼ်တႃႇတေသႂ်ႇၼၼ်ႉၶႃႈၼေႃႈ။ မိူဝ်ႈလူတ်ႇမႃး မၼ်းတေပႃးမႃး ႁဝ်းတေလႆႈမၢႆဝႆႉၶႃႈၼေႃႈ။ ဢၼ်ၼႆႉ ႁဝ်းပိုတ်ႇတူၺ်းၼႂ်းၶွမ်းမၼ်းလၢႆလၢႆၶႃႈ။ ပေႃးလူင်းတႄႉၼႆတႄႉ ဢၼ်ၶီးမၼ်း ႁဝ်းဢမ်ႇၸၢင်ႈပိုတ်ႇတူၺ်းၶႃႈလႃႈၼေႃႈ။ ႁဝ်းတေလႆႈမၢႆဝႆႉၶႃႈၼေႃႈ၊ ၸူတ်ႇဝႆႉၶႃႈၼေႃႈ။ ၶီးၼႆႉ ၵေႃႈ ၼႆႉၵေႃႈ မႃးသႂ်ႇ ၸႂ်ႉလႆႈ ဢမ်ႇၸႂ်ႉလႆႈၼႆႉ လွင်းတဵၵ်းၼႆႉၶႃႈ။ ၼႆႉပဵၼ်ၵူတ်ႇၶွင်မၼ်းၶႃႈၼေႃႈ။ ပေႃးၵႆႉၵေႃႈ ဢၢၼ်ႇတူၺ်းၶႃႈၼေႃႈ။ ပေႃးၶၢၼ်ႉၵေႃႈ ဢမ်ႇဢၢၼ်ႇၵေႃႈ ပဵၼ်ၶႃႈ။ ဝႃႈယဝ်ႉၼႆၵေႃႈ တဵၵ်းသႂ်ႇၶိတ်ႇၵႃႈတႂ်ႈၼႆႉ ယိုၼ်ယၼ်ၶႃႈၼေႃႈ။ ဢႅပ်ႉသႅပ်ႉ ပေႃးယဝ်ႉၵေႃႈ တဵၵ်းတေႃႇပႆၶႃႈၼေႃႈ။ တႄႉ ဢၼ်ၼႆႉ ႁဝ်းၸၢမ်းတူၺ်းၵႂႃႇၶႃႈၼႃႈ၊ ႁဝ်းၸၢမ်းသႂ်ႇတူၺ်းၶီးမၼ်းၶႃႈ၊ ၶီးဢၼ်ပႃးမႃး ၸႂ်ႉလႆႈ ဢမ်ႇၸႂ်ႉလႆႈၼႆႉ။ ၵမ်းၼႆႉ ႁဝ်းတေၶိုၼ်း လူင်းဝိၼ်းတူဝ်း ႁဝ်းလူင်းၸၢမ်းတူၺ်းၶႃႈၼေႃႈ၊ လူင်းၸၢမ်းတူၺ်း။ လူင်းၸၢမ်းတူၺ်းၼႆႉ လူင်းၼႂ်း ဢၼ်လႂ်ၼႃႇ ၶဝ်ႁွင်ႉ ဝႃႇတိူဝ်ႇပွၵ်ႉၼႆႉၶႃႈ။ ၶဝ်ဝႃႈမၼ်းၸႅၵ်ႇလူင်းၶႃႈၼေႃႈ။ ဢမ်ႇၸႂ်ႈဝႃႈလူင်းတႄႉတႄႉၶႃႈၼႃႇ၊ လူင်းၸၢမ်းတူၺ်း တႄႉဝႃႈ လူင်းတႄႉ လူင်းလဵၼ်ႈ မၼ်းၵေႃႈ လၢႆးမၼ်းမိူၼ်ၸိူင်ႉၼႆၶႃႈၼေႃႈ။ ပေႃးၶဝ်ႈမႃးၼႆႉ ႁဝ်းၵေႃႈလိူၵ်ႈၽႃႇသႃႇမၼ်းၶႃႈၼေႃႈ၊ လိူၵ်ႈၽႃႇသႃႇမၼ်း လိူၵ်ႈဝၢၼ်ႈမိူင်း မိူင်းႁင် မိူင်းႁင် ယဝ်ႉၵေႃႈလိူၵ်ႈၶီးပွတ်ႉၼႃႇၼေႃႈ။ ၼႆႉပဵၼ်လိူၵ်ႈ မိူင်းထႆးၼႆႉ မိူင်းၵိတ်ႉၼႆႉၶႃႈၼေႃႈ၊ ၶၼ်ႇထရီႇၶႃႈၼေႃႈ။ ၼႆႉလိူၵ်ႈၶီးပွတ်ႉၶႃႈၼေႃႈ။ ၼႆႉလိူၵ်ႈၶီးပွတ်ႉ လႄႈၵေႃႈတဵၵ်းတေႃႇပႆ။ တဵၵ်းတေႃႇပႆ ၵမ်းၼႆႉလူဝ်ႇ ဢိၼ်ႇသတေႃး ၵႂႃႇၶႃႈၼေႃႈ။ တဵၵ်းဢိၼ်ႇသတေႃး။ ၵၢၼ်လူင်းၸိူင်ႉၼႆတႄႉ တၢမ်းၶၼ်ႈတွၼ်ႈ တၢင်းဝိၼ်းတူဝ်း 7 မၼ်းၵေႃႈမိူၼ်ၵၼ်ၵူၺ်းၶႃႈၼေႃႈ၊ တၢင်းဝိၼ်းတူဝ်း 7 မၼ်းၵေႃႈတေႃႇပႆလႄႈလႄႈ။ ယဝ်ႉၵေႃႈ ယိုၼ်ယၼ်ထႅင်ႈၶႃႈၼေႃႈ။ ၶဵတ်ႇ ၶဵတ်ႇတီႈၼႆႈ ယဝ်ႉၵေႃႈ ၵူတ်းတေႃႇပႆၶႃႈၼေႃႈ။ ႁဝ်းၵေႃႈလိူၵ်ႈ ဢၼ်ပဵၼ်တၢင်းတႂ်ႈၼႆႉၶႃႈၼေႃႈ၊ တူဝ်တႂ်ႈၼႆႉ။ လိူၵ်ႈတူဝ်တႂ်ႈၼႆႉ လိူၵ်ႈပုပ်ႉ ပေႃးလူင်းတႄႉတႄႉတႄႉ တႃႇတီႈဢွင်ႈႁဝ်းတေလူင်း တႂ်ႈတိတ်ႉတႂ်ႈသီႇ မၼ်းၵေႃႈတေမီးလၢႆဢၼ်ၶႃႈၼေႃႈ။ ၼႆႉႁဝ်းၸၢမ်းလူင်းသႂ်ႇၼႂ်း ဢႅင်ႇ ဝႃႇတိူဝ်ႇပွၵ်ႉၶႃႈၼေႃႈ။ ၼႆႉၽႄဝႆႉ 20 ၵိၵ်ႉၶႃႈၼေႃႈ တႃႇတေလူင်း။ တႄႇဝႃႈ ဢၼ်လူင်းၼႆႉ ၵႃႈၼႆႉ တၢမ်းၶၼ်ႈတွၼ်ႈ တၢင်းတူဝ်ၸဵတ်း မၼ်းၵေႃႈမိူၼ်ၵၼ်ၶႃႈၼေႃႈ။ တေၶႂ်ႈ ၾေႃႇမႅတ်ႉဢၼ်လႂ် ၶႂ်ႈၸႅၵ်ႇၼႆ ၶႂ်ႈၽႄၼႆ ၼႆၵေႃႈ ႁဵတ်းတီႈၼႆႈၶႃႈၼေႃႈ။ ယဝ်ႉ တဵၵ်းတေႃႇပႆၶႃႈၼေႃႈ။ ပေႃးယဝ်ႉၵေႃႈ ပႂ်ႉၶႃႈၼေႃႈ၊ ပႂ်ႉမၼ်းယဝ်ႉ၊ ပႂ်ႉမၼ်းယဝ်ႉၶႃႈၼေႃႈ။ ၵႂၢမ်းႁၵ်ႉၵႂၢမ်းသဵတ်ႈၸႃႇ ဢမ်ႇထွၼ်လႆႈၶိုၼ်းၵႂၢမ်းမၼ်ႈၸႂ်။ ႁၢၵ်ႇယူႇတီႈလႂ်ၵေႃႈ ႁၵ်ႉတႄႉၶဝ်ႈမႃး ၼွင်ႉၽုၺ်ႇဝႆႉၽၵ်းတူ။ ပေႃးၶူၼ်းတုမ်ႉတိူဝ်ႉၸိူဝ်း ၽူႈမီးတၢင်းလႆႈၸွမ်းမိူဝ်း ငဝ်းႁၵ်ႉပိူင်တီႈတႃ ဢမ်ႇႁၼ်ဢမ်ႇပဵၼ်ယဝ်ႉဢေႃႈ။ မိူဝ်ႈဝႃးမီးတီႈၵႆ ဝၼ်းၼႆႉမီးတီႈၸမ် ႁၵ်ႉၵႂႃႇတီႈလႂ်ၵေႃႈ ႁၵ်ႉတႄႉၸွမ်း ဢမ်ႇယွမ်းတေႃႇသူပ်းၸူဝ်ႈပၢၼ်။ ဢမ်ႇၶႂ်ႈမီးလွင်ႈၸႂ်သုၵ်ႈၸွမ်း ပေႃးပၼ်ယဝ်ႉယႃႇၶိုၼ်းဢဝ်။ ဢမ်ႇၸႂ်ႈတၢင်းယွၵ်ႇလဵၼ်ႈ ၼင်ႇလႆႈၸႂ်တဵၼ်ႈ ပႆႇၸၢင်ႈတမ်းၸႂ်။ ၸၢႆးယိင်းလႆႈႁၵ်ႉၵၼ် တႃႇပဵၼ်ၵူႈၵူပ်းသုတ်းႁွတ်ႈပၢၼ်။ ပီႈၸွင်ႇတေမိူၼ်လႆႈၸိူင်ႉၸႂ်ၼွင်ႉၼၢင်း ၼွင်ႉဢွၼ်ႇၶႂ်ႈယွၼ်းထႃႈ။ ၸႂ်ႁွႆႈၸပ်းလႄႈပဵၼ်လွင်ႈမဝ်း ၼႆႁိုဝ်ၸၢင်ႈသဝ်းလႆႈႁိုင်။ ဢမ်ႇၸႂ်ႈတၢင်းယွၵ်ႇလဵၼ်ႈ ယုမ်ႇလႄႈၼွင်ႉၼၢင်း ဢမ်ႇလႆႈၽၢင်တူဝ်။ ၵႂၢမ်းႁၵ်ႉၵႂၢမ်းသဵတ်ႈၸႃႇ ဢမ်ႇထွၼ်လႆႈၶိုၼ်းၵႂၢမ်းမၼ်ႈၸႂ်။ ႁၵ်ႉယူႇတီႈလႂ်ၵေႃႈ ႁၵ်ႉတႄႉၶဝ်ႈမႃး ၼွင်ႉၽုၺ်ႇဝႆႉၽၵ်းတူ။ ပေႃးၶူၼ်းတုမ်ႉတိူဝ်ႉၸိူဝ်း ၽူႈမီးတၢင်းလႆႈၸွမ်းမိူဝ်း ငဝ်းႁၵ်ႉပိူင်တီႈတႃ ဢမ်ႇႁၼ်ဢမ်ႇပဵၼ်ယဝ်ႉဢေႃႈ။ မိူဝ်ႈဝႃးမီးတီႈၵႆ ဝၼ်းၼႆႉမီးတီႈၸမ် ႁၵ်ႉၵႂႃႇတီႈလႂ်ၵေႃႈ ႁၵ်ႉတႄႉၸွမ်း ဢမ်ႇယွမ်းတေႃႇသူပ်းၸူဝ်ႈပၢၼ်။ ပေႃးၶူၼ်းတုမ်ႉတိူဝ်ႉၸိူဝ်း ၽူႈမီးတၢင်းလႆႈၸွမ်းၼိုင်ႈ ၼႆႉၶႃႈ ငဝ်းႁၵ်ႉပိူင်တီႈတႃ လႄႈၵေႃႈ လိူၵ်ႈသီမၼ်းလႆႈၶႃႈၼေႃႈ၊ သီလွင်ႈတၢင်းလင်ၶႃႈၼေႃႈ၊ သီလွင်ႈၶၢင်ႈလင် ၼႃႈၸေႃး တီႈၼႆႈၵေႃႈ မႃးသႂ်ႇၸိုဝ်ႈၶွမ်းႁဝ်းၶႃႈၼေႃႈ၊ ႁဝ်းတေသႂ်ႇၸိုဝ်ႈႁဝ်း သႂ်ႇၸိုဝ်ႈႁဝ်းၵေႃႈ သႂ်ႇႁႂ်ႈ ၸိုဝ်ႈမၼ်းၼႆႉ ပေႃးတႅမ်ႈယၢဝ်းၵေႃႈ ဢမ်ႇယွမ်းႁပ်ႉၶႃႈၼေႃႈ၊ တႅမ်ႈယၢဝ်းၼႃႇလႃႈၵေႃႈ ဢမ်ႇယွမ်းႁပ်ႉ။ ႁဝ်းၶႂ်ႈသႂ်ႇၸိုဝ်ႈၵေႃႈ တႅမ်ႈသႂ်ႇ ႁဝ်းၵေႃႈတဵၵ်းတေႃႇပႆၶႃႈၼေႃႈ။ ႁဝ်းၵေႃႈတဵၵ်းတေႃႇပႆၶႃႈၼေႃႈ။ ၵေႃႈၼႂ်းဢီးမေးလ် ဢၼ်မၼ်းယွၼ်းဢီးမေးလ်ၼႆႉ တေလႆႈပဵၼ် ႁွတ်ႉမေးလ် ၶႃႈၼေႃႈ၊ ႁွတ်ႉမေးလ်။ ပေႃးႁဝ်းဢမ်ႇမီးၼႆၵေႃႈ တဵၵ်းတေႃႇပႆလႆႈၶႃႈ၊ ဢမ်ႇသႂ်ႇၵေႃႈလႆႈၶႃႈၼေႃႈ။ ၼႆႉပဵၼ် ႁွတ်ႉမေးလ်၊ ပေႃးႁဝ်းမီးၵေႃႈ သႂ်ႇ ႁွတ်ႉမေးလ် ၶွင်ႁဝ်းဢေႃႈ။ ပေႃးႁဝ်းသႂ်ႇဢီးမေးလ်ၵေႃႈ မၼ်းၵေႃႈတွင်ႈလူဝ်ႇမီးၼႅတ်ႉၶႃႈၼေႃႈ။ ပေႃးဢမ်ႇမီးၵေႃႈ ဢမ်ႇသႂ်ႇၵေႃႈ တဵၵ်းၶၢမ်ႈပႆၶႃႈၼေႃႈ။ ႁွတ်ႉမေးလ် ၽူႈၸႂ်ႉဝိၼ်းတူဝ်း 8 ၼႆႉ မၼ်းတွင်ႈမီး ႁွတ်ႉမေးလ် ၶႃႈၼေႃႈ။ ထိုင်ၸႃႉဢဝ်လႆႈ ပရူဝ်ႇၵရႅမ်ႇ ဢၼ်လႂ်တၢင်ႇတၢင်ႇ ၼႆ ပေႃးႁဝ်းမီးၵေႃႈသႂ်ႇ ပေႃးဢမ်ႇမီးၵေႃႈ ၶၢမ်ႈပႆၶႃႈၼေႃႈ။ ၸင်ႇၶဝ်ယွၼ်းမႃးၼၼ်ႉၶႃႈၼေႃႈ။ တႄႇဝႃႈ ၸႂ်ႉဝိၼ်းတူဝ်း 8 ပေႃးႁဝ်းဢမ်ႇမီး ႁွတ်ႉမေးလ် ပေႃးႁဝ်းဢမ်ႇသႂ်ႇတဵမ်ထူၼ်ႈၼႃႇ ႁဝ်းၵေႃႈတေဢမ်ႇလႆႈၸႂ်ႉတဵမ်ထူၼ်ႈၶႃႈၼေႃႈ။ ပေႃးမီး ႁွတ်ႉမေးလ် ၵေႃႈသႂ်ႇ၊ တႄႇဝႃႈ တွၼ်ႈၼႆႉ တွၼ်ႈတီႈႁဝ်းလူင်းဝိၼ်းတူဝ်းမၼ်းၼႆႉ ႁဝ်းဢမ်ႇလႆႈသႂ်ႇၼႆၵေႃႈ ပေႃးလူင်းဝိၼ်းတူဝ်းယဝ်ႉ ႁဝ်းၵေႃႈၶိုၼ်းသႂ်ႇထီႉလင်ၵေႃႈလႆႈၶႃႈၼေႃႈ၊ ၶိုၼ်းသႂ်ႇၵမ်းလင်။ မိူဝ်ႈၵႆႈ ၸိုဝ်ႈၼၼ်ႉ တိုၼ်းတေလႆႈသႂ်ႇၼေႃႈ၊ ဢၼ်ၸိုဝ်ႈၶွမ်းႁဝ်းၼၼ်ႉ တိုၼ်းတေလႆႈသႂ်ႇ။ ၼႆႉ ပိုတ်ႇဝိၼ်းတူဝ်းၶိုၼ်ႈမႃးၼေႃႈ။ ဝိၼ်းတူဝ်းမၼ်းၼႆႉ ပေႃးလူင်းယဝ်ႉၼႆ ၵမ်းၼႆႉ ဢၼ်တႃႇတေၶိုၼ်းၵႄႈ ဝိၼ်းတူဝ်းမၼ်း ႁႂ်ႈပဵၼ် ယႃႇပေႁႂ်ႈမၼ်းမူတ်းဢႃႇယု ႁႂ်ႈပဵၼ်ဝိၼ်းတူဝ်းဢၼ်တႄႉၶႃႈၼေႃႈ။ တႄႉ ဢၼ်ၼႆႉတႄႉ ၶႃႈၵေႃႈ ဢမ်ႇပႆႇလႆႈၸၢမ်းတူၺ်းၶႃႈၼႃႇ ဝိၼ်းတူဝ်းလၢႆးၵႄႈၼႆႉ ၸႂ်ႉလႆႈႁိုဝ် ၸႂ်ႉလႆႈႁိုဝ်ၼႆႉ ၼႆႉတႄႉ ၵမ်ႈၽွင်ႈဝႃႈ ၸႂ်ႉလႆႈၼႆၵေႃႈမီး ဢၼ်ဝႃႈ ၸႂ်ႉလႆႈၼႆၵေႃႈမီးၶႃႈၼေႃႈ လၢႆးၵႄႈၼႆႉ ပႂ်ႉတူၺ်းၶႃႈၼေႃႈ။ ၵႄႈႁႂ်ႈပဵၼ်ဝိၼ်းတူဝ်းဢၼ်တႄႉၶႃႈၼေႃႈ။ ပေႃးလူင်းယဝ်ႉၼႃႇ ၵေႃႈလႆႈၶိုၼ်းၵႄႈ ၶဝ်ႁွင်ႉဝႃႈဢီႈသင်ၼႃႇ ၸိုဝ်ႈမၼ်း ဝိၼ်းတူဝ်း ဢႅၵ်ႉတိပ်ႉ ၼႆၶႃႈၼေႃႈ၊ ဢႅၵ်ႉတိပ်ႉ ဝိၼ်းတူဝ်း ၶႃႈၼေႃႈ၊ ဢႅၵ်ႉတိပ်ႉ ဝိၼ်းတူဝ်း။ ဢႅၵ်ႉတိပ်ႉ ဝိၼ်းတူဝ်း 8 ၶႃႈၼေႃႈ။ လွၵ်းလၢႆးမၼ်း ဢၼ်ၶီးမၼ်းၼႆႉ မၼ်းတေပဵၼ်သွင်ဢၼ်ၶႃႈၼေႃႈ။ မိူဝ်ႈလူင်းၵေႃႈ တေပဵၼ် ၶဝ်ႁွင်ႉ ပရူဝ်ႇတူႇၵႅတ်ႉၶီး ၶႃႈၼေႃႈ၊ ပရူဝ်ႇတူႇၶီး ၶႃႈၼေႃႈ။ ပေႃးယဝ်ႉ လူင်းယဝ်ႉၼႆ ၼၼ်ႉပဵၼ် ဝိၼ်းတူဝ်းဢၼ်ႁဝ်း လွင်းၸႂ်ႉၸၢမ်းတူၺ်းၶႃႈၼေႃႈ။ ႁဝ်းၸႂ်ႉတူၺ်းလၢႆလၢႆၵူၺ်း။ ဝႃႈတေဝႃႈ မၼ်းၵေႃႈတေမူတ်းဢႃႇယုမၼ်းၶႃႈၼေႃႈ၊ မူတ်းဢႃႇယုၼႆ ၵမ်းၼႆႉ မၼ်းၵေႃႈတေယွၼ်းမၢႆလဵၵ်ႈမၼ်းမႃးထႅင်ႈ၊ ႁဝ်းၵေႃႈတေလႆႈသႂ်ႇပၼ် ႁဝ်းႁွင်ႉ ဢႅၵ်ႉတိပ်ႉၼေႃႈ၊ ဢႅၵ်ႉတိပ်ႉၶီးၶႃႈၼေႃႈ၊ ဢႅၵ်ႉတိပ်ႉၼေႃႈ။ ဢႅၵ်ႉတိပ်ႉၶီးၼႃႇ။ ဢဝ်မႃးတူၺ်းၵၼ်ၶႃႈၼေႃႈ လွၵ်းလၢႆးမၼ်း။ ၼႆႉၶႃႈ။ တီႈဢၼ်တႃႇတေႁဝ်းမႃးတႅမ်ႈသႂ်ႇၼႂ်းၼႆႉ ၶွမ်ႇမႅၼ်ႉမၼ်းၼႆႉ ဢႅတ်ႉမိၼ်းမၼ်းၼႆႉ ပေႃးႁႃဢမ်ႇႁၼ်ၼႆၵေႃႈ တဵၵ်း ဝိၼ်းတူဝ်း ၵပ်း R ၶႃႈၼေႃႈ။ ဝိၼ်းတူဝ်း R မၼ်းၵေႃႈတေၶိုၼ်ႈမႃး ရၢၼ်းၼၼ်ႉ မႃးရၢၼ်းမႃး ၵေႃႈတႅမ်ႈဢၼ်လႂ်ၼေႃႈ MID ယင်းဢိတ်း မူႇၶႃႈၵေႃႈလိုမ်း။ ဢၼ်ၼႆႉႁဝ်းၶႃႈတေသူင်ႇပၼ်တီႈၼူတ်ႉပႅတ်ႉတင်းမၼ်းၶႃႈၼေႃႈ။ မၢင်တီႈ ဢၢပ်ႈတီႈမၼ်းတေဢမ်ႇႁၼ်လီၼႃႇ။ ဢၼ်တႅမ်ႈၼႆႉ ၵွပ်ႉသႂ်ႇဢမ်ႇလႆႈၶႃႈၼႃႇ။ တေလႆႈတူၺ်းႁႂ်ႈတႅမ်ႈသႂ်ႇၶႃႈၼေႃႈ။ ၵွပ်ႉဢမ်ႇလႆႈၶႃႈ။ ဝႃႈတႅမ်ႈယဝ်ႉၵေႃႈ တႅမ်ႈသႂ်ႇၼေႃႈ။ တႅမ်ႈသႂ်ႇ ၵွပ်ႉဢမ်ႇလႆႈၶႃႈၼေႃႈ။ ၼႆႉ မၢင်ၵေႃႉၵေႃႈဝႃႈၸႂ်ႉလႆႈ မၢင်ၵေႃႉၵေႃႈဝႃႈဢမ်ႇၸႂ်ႉလႆႈၼႆၶႃႈၼေႃႈ။ တွင်ႈမီးဢီးမေးလ်ၶႃႈၼေႃႈ၊ ဢီးမေးလ် ႁွတ်ႉမေးလ်ၶႃႈ၊ တွင်ႈမီးႁွတ်ႉမေးလ်ၶႃႈၼေႃႈ၊ ပေႃးၸႂ်ႉဝိၼ်းတူဝ်း 8 ၶႃႈၼေႃႈ၊ တွင်ႈသႂ်ႇႁွတ်ႉမေးလ် မၼ်းၸႃႉသူမ်မုၼ်းၶႃႈၼေႃႈ၊ မၼ်းၸႃႉတဵမ်ထူၼ်ႈ။ ႁွတ်ႉမေးလ် ႁွတ်ႉမေးလ် ပေႃးတႅမ်ႈယဝ်ႉၼႆၵေႃႈ တဵၵ်းဢၼ်တႃႇသၢမ်ၵမ်းၶႃႈၼေႃႈ၊ တဵၵ်းဢၼ်တႃႇသၢမ်ၵမ်းမႃးၼႆႉ တေမွၵ်ႇဝႃႈ ဢႅၵ်ႉတိပ်ႉ တဵမ်ထီႈလႄႈ။ Yeah, what's going on? 2006, Mario and ST, what up? With that brand new classic. Yeah, vibe with us. It's all about two guys and hot girls. Yeah, keep it up, keep it up. Two step with me. Come on, let's do it, do it, do it like this. One, two, baby, clap your hands. Everybody, let's go. Ha, ha, ha. I want y'all ladies clap again.